မႂ်ႇသုင်ၶႃႈ ပေႃႈမႄႈပီႈၼွင်ႉလႄႈ တႆးၵေႃႉႁဝ်းၶဝ် ၼႂ်းၾဵတ်ႉပုၵ်ႉလႄႈ ၼႂ်းယူႇထုပ်ႉ တင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းတေမႃးဢုပ်ႇၵၼ် လွင်ႈၶၢဝ်းယၢမ်း ၼႂ်းပုတ်ႉထၽႃႇသႃႇၼႆဢေႃႈ။ ပီႈၼွင်ႉႁဝ်းၶဝ် ၸွင်ႇယၢမ်ႈလႆႈယိၼ်း မုၼ်ၸဝ်ႈၶဝ် ၵူၼ်းႁူႉတြႃးၶဝ် ဢမ်ႇၼၼ်ၵေႃႈ ၵူၼ်းၼွၼ်းၵျွင်းၶဝ် လၢတ်ႈၶႃႈ။ ဢၼ်ၽၢႆႇထႆးတႄႉ ယၢမ်ႈလႆႈယိၼ်းတင်းၼမ်ၶႃႈ။ ၵူၺ်းၼႃႇ ၵႂၢမ်းတႆးတႄႉ ဢမ်ႇႁူႉဝႃႈ ပိူၼ်ႈႁွင်ႉဝႃႈႁိုဝ်။ ၵူၼ်းထႆးပိူၼ်ႈႁွင်ႉ ၶၢဝ်းယၢမ်းဢၼ်ႁိုင်ၼႃႇၼႃႇၼၼ်ႉ ပိူၼ်ႈႁွင်ႉဝႃႈ 1 ၵပ်ႉၼႆဢေႃႈ။ ၵူၼ်းတႆးႁဝ်း သင်ဝႃႈႁူႉၸၵ်းၼႆၵေႃႈ ၶႅၼ်းတေႃႈၶဵၼ်တွပ်ႇၶွမ်းမႅၼ်ႉမႃးလႆႈၶႃႈ။ ၶႃႈၶႂ်ႈႁူႉတႄႉၶႃႈ။ ဢေႃႈ ၵွပ်ႈပိူဝ်ႈဝႃႈ လႆႈမႃးယႂ်ႇၼႂ်းမိူင်းထႆးလႄႈ ဢမ်ႇပေႃးလႆႈထွမ်ႇတြႃးတႆးလႄႈ တေဢမ်ႇႁူႉၸၵ်းၵေႃႈ ၸၢင်ႈပဵၼ်လႆႈယူႇၶႃႈ။ ဢေႃႈ မိူဝ်ႈၼႆႉ ၶႃႈတေမႃးသပ်းလႅင်းၼႄ 1 ၵပ်ႉဢၼ်ဝႃႈၼၼ်ႉ မၼ်းတေၶၢဝ်းယၢဝ်းၶၢဝ်းႁိုင်မွၵ်ႈႁိုဝ်ၼႆဢေႃႈ။ ဢေႃႈ ပီႈၼွင်ႉႁဝ်း ၸိူဝ်းဢၼ်သူၼ်ၸႂ် လွင်ႈၶၢဝ်းယၢမ်းၼႂ်းပုတ်ႉထၽႃႇသႃႇၼႆၵေႃႈ ပႂ်ႉထွမ်ႇပႂ်ႉယိၼ်းလႆႈၶႃႈ။ ပဵၼ်ဢၼ်တီႈလီႁဵၼ်းႁူႉ လီသိုၵ်းသႃတႄႉဢေႃႈ။ ဢႃႇယုၵူၼ်းႁဝ်းၼႆႉ ၼႂ်းပုတ်ႉထပိူၼ်ႈလၢတ်ႈဝႆႉဝႃႈ ၵူၼ်းႁဝ်းၼႆႉ မီးဢႃႇယု 10 ပီ ထိုင် 1 ဢသူင်ၶႆၼႆဢေႃႈ။ 1 ဢသူင်ၶႆဢၼ်ဝႃႈၼၼ်ႉ တီႈပွင်ႇမၼ်းသမ်ႉ မိူၼ်ၸိူင်ႉဝႃႈ ႁဝ်းဢဝ်လဵၵ်ႈ 1 မႃးတင်ႈဝႆႉ သမ်ႉဢဝ်တူဝ်သုၼ် သႂ်ႇၶဝ်ႈၵႂႃႇထႅင်ႈ 140 တူဝ်ၼႆဢေႃႈ။ ဢေႃႈ ၼႆႉၵေႃႈ ပိူၼ်ႈႁွင်ႉဝႃႈ 1 ဢသူင်ၶႆၼႆ ၼႂ်းၽႃႇသႃႇထႆးၶွင်ပိူၼ်ႈဢေႃႈ။ ၵူၼ်းႁဝ်းၼႆႉ ဢသၢၵ်ႈယၢဝ်းတႄႉတႄႉႁႄလႄႈ သမ်ႉမႃးထိုင် 10 ပီၼႆႉ ပိူၼ်ႈဝႃႈဝႆႉ မၼ်းယူႇတီႈၵုၼထမ်းၼႆႁႃႉဝႃႈ။ ၵႂၢမ်းတႆးႁဝ်းတေဝႃႈ လွင်ႈဢၼ်ထုၵ်ႇဢၼ်မႅၼ်ႈ ဢၼ်ပဵၼ်တြႃးၼႆၼၼ်ႉၵွၼ်ႇၼေႃႈ။ ဢေႃႈ ၶႃႈၵေႃႈဢမ်ႇပေႃးႁူႉလီဢေႃႈၶႃႈ။ ပိူၼ်ႈဝႃႈ ၵုၼထမ်းၼႆဢေႃႈ ၵႂၢမ်းထႆးပိူၼ်ႈတႄႉ။ ၵူၼ်းႁဝ်းၼႆႉ မိူဝ်ႈဢသၢၵ်ႈယၢဝ်း ပဵၼ်သႅၼ်သႅၼ်ပီၼၼ်ႉ ပိူၼ်ႈမီးၵုၼထမ်းသုင်လႄႈ ဢသၢၵ်ႈပိူၼ်ႈယၢဝ်းၼႆၶႃႈဢေႃႈ။ ဢသၢၵ်ႈယၢဝ်းယဝ်ႉ သမ်ႉႁဵတ်းႁိုဝ်လႄႈ ဢသၢၵ်ႈသမ်ႉပွတ်းၶိုၼ်းလႃႇၼႆ ၵွပ်ႈပိူဝ်ႈဝႃႈ ၵုၼထမ်းၼၼ်ႉ မၼ်းတႅမ်ႇၼႃႇယဝ်ႉလႄႈ ဢသၢၵ်ႈၵူၼ်းႁဝ်းၼၼ်ႉ လႆႈလူတ်းလူင်း လူတ်းလူင်း သမ်ႉပေႃးမႃးထိုင် 10 ပီၼႆၶႃႈဢေႃႈ။ 1 ဢသူင်ၶႆဢၼ်ဝႃႈၼၼ်ႉ မၼ်းႁိုင်မၼ်းၼၢၼ်းမွၵ်ႈႁိုဝ်ၼႆ ၸွင်ႇပီႈၼွင်ႉႁဝ်းၶဝ် ယၢမ်ႈလႆႈယိၼ်းၶႃႈ။ ဢေႃႈ မိူဝ်ႈၼႆႉ ႁဝ်းလႆႈမႃးလၢတ်ႈၼႄ မႃးသပ်းလႅင်းၼႄ လွင်ႈ 1 ဢသူင်ၶႆၼႆၵွၼ်ႇၶႃႈ။ 1 ဢသူင်ၶႆဢၼ်ဝႃႈၼၼ်ႉ မၼ်းယၢဝ်းမွၵ်ႈႁိုဝ်ၼႆ တြႃးပိူၼ်ႈလႆႈလၢတ်ႈဝႆႉဝႃႈ လႆႈတႅၵ်ႈၼိူင်းဝႆႉဝႃႈ ၾူၼ်ဢၼ်တီႈတူၵ်းၼမ်ၼႃႇ တူၵ်းတင်းၶိုၼ်းတင်းဝၼ်း တူၵ်းၶၢဝ်းတၢင်း 3 ပီ ဝႃႈၼႆဢေႃႈ။ ယဝ်ႉၵေႃႈ ႁဝ်းသမ်ႉၼပ်ႉမဵတ်ႉၾူၼ် ၵူႈမဵတ်ႉ ၵူႈမဵတ်ႉ ဢၼ်တီႈတူၵ်းမႃး ၼႂ်းၶၢဝ်းတၢင်း 3 ပီၼၼ်ႉ ဢၼ်ၼႆႉပိူၼ်ႈပွင်ႇဝႃႈ တၢင်းၼမ်ၶွင်ဢသူင်ၶႆၼႆႉ တေမွၵ်ႈၼႆႉ ဝႃႈၼႆဢေႃႈ။ ဢေႃႈ လွင်ႈဢသူင်ၶႆဢၼ်ဝႃႈၼၼ်ႉ ဢမ်ႇႁူႉဝႃႈ ၽႂ်လႂ်တေၼပ်ႉလႆႈၶႃႈၼေႃႈ။ မဵတ်ႉၾူၼ်ၼၼ်ႉ ယႃႇဝႃႈ တေတူၵ်းၶၢဝ်းတၢင်း 3 ပီလႃႈ တူၵ်းမွၵ်ႈ 5 ၼႃးထီးၵေႃႈ ဢမ်ႇမီးၽႂ်ၼပ်ႉလႆႈယဝ်ႉၶႃႈ။ ၼႆႉပဵၼ်တၢင်းႁိုင်ၶွင်ဢသူင်ၶႆၼႆဢေႃႈ။ ဢေႃႈ 1 ဢသူင်ၶႆဢၼ်ဝႃႈၼၼ်ႉ ပိူၼ်ႈႁွင်ႉဝႃႈ 1 ဢၼ်တရၵပ်ႉၼႆဢေႃႈ ပီႈၼွင်ႉၶဝ်။ ၵမ်းၼႆႉ 64 ဢၼ်တရၵပ်ႉ ဢၼ်ဝႃႈၼၼ်ႉသမ်ႉ ပဵၼ် 1 ဢသူင်ၶႆၵပ်ႉ ဝႃႈၼႆဢေႃႈ။ ၵမ်းၼႆႉ ဢသူင်ၶႆၵပ်ႉၼၼ်ႉသမ်ႉ ပူၼ်ႉၵႂႃႇ ပူၼ်ႉၵႂႃႇတိၵ်းတိၵ်း ပူၼ်ႉၵႂႃႇႁိုင်တႄႉႁိုင်ဝႃႈၶႃႈ ပီႈၼွင်ႉၶဝ်။ ႁိုင်ၵႂႃႇ ႁိုင်ၵႂႃႇ ႁိုင်ၵႂႃႇပဵၼ်သီႇလွပ်ႈၵွၼ်ႇၶႃႈဢေႃႈ။ ပိူၼ်ႈၸင်ႇၵွႆႈႁွင်ႉထႅင်ႈဝႃႈ ပဵၼ်မႁႃၵပ်ႉ ဝႃႈ။ ဝႃႈၼႆဢေႃႈ ပီႈၼွင်ႉႁဝ်းၶဝ်။ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈႁဝ်းၼႆႉ ယၢမ်ႈလႆႈႁဵတ်းတၢင်းလီၵုသူဝ်ႇ လႆႈႁဵတ်းပႃႇရမီႇမႃးၼႆႉ ၶၢဝ်းတၢင်းႁိုင်တႄႉႁိုင်ဝႃႈၶႃႈ ပီႈၼွင်ႉႁဝ်းၶဝ်။ ၽြႃးပဵၼ်ၸဝ်ႈႁဝ်း လႆႈသၢင်ႈပႃႇရမီႇမႃးၼႆႉ ပဵၼ် 20 ဢသူင်ၶႆ သမ်ႉပၢႆထႅင်ႈ 100,000 ၵပ်ႉၵွၼ်ႇဢေႃႈ ပီႈၼွင်ႉႁဝ်းၶဝ်။ ၵပ်ႉဢၼ်ၼႆႉၼႆႉ ဢမ်ႇၸႂ်ႈမႁႃႇၵပ်ႉၶႃႈၼႃႇ၊ ပဵၼ်ၵပ်ႉဢၼ်တီႈလဵၵ်ႉလဵၵ်ႉဝႆႉဢေႃႈ။ မႁႃႇၵပ်ႉၼႆႉ တေၼမ်လိူဝ်ဢသူင်ၶႆထႅင်ႈၶႃႈ။ ၽြႃးပဵၼ်ၸဝ်ႈ မီးတၢင်းၶတ်းၸႂ်မွၵ်ႈႁိုဝ်ၼႆ ပီႈၼွင်ႉႁဝ်း ဝူၼ်ႉတူၺ်းၶႃႈလႃႈ။ ဢမ်ႇလိူဝ်သေ 1 ၵပ်ႉၵူၺ်း ႁဝ်းသမ်ႉပေႃးၼပ်ႉဢမ်ႇလႆႈယဝ်ႉဢေႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉပဵၼ် 20 ဢသူင်ၶႆ သမ်ႉပၢႆထႅင်ႈ 100,000 ၵပ်ႉၵွၼ်ႇ မၼ်းတေၼမ်မွၵ်ႈႁိုဝ်ၶႃႈၼၼ်ႉ။ ဢေႃႈ မိူဝ်ႈၼႆႉ ႁဝ်းမႃးၼပ်ႉတူၺ်းၶႃႈ၊ 1 ၵပ်ႉ ဢၼ်ဝႃႈၼၼ်ႉ မၼ်းတေၼမ်မွၵ်ႈႁိုဝ်ၼႆ ပီႈၼွင်ႉၶဝ် ၸၢမ်းဝူၼ်ႉတူၺ်းၶႃႈ။ မၼ်းမီးၵွင်ႇလဵၵ်းယူႇၼိုင်ႈၵွင်ႇ၊ ၵွင်ႇၼၼ်ႉ တၢင်းယၢဝ်းမၼ်းမီးယူႇ 16 ၵီႇလူဝ်ႇ၊ တၢင်းသုင်မၼ်းမီးယူႇ 16 ၵီႇလူဝ်ႇ၊ တၢင်းၵႂၢင်ႈမၼ်းသမ်ႉ မီးယူႇ 16 ၵီႇလူဝ်ႇၼႆဢေႃႈ။ ၼႂ်းၵွင်ႇဢၼ်ၼၼ်ႉ မီးမဵတ်ႉၽၵ်းၵၢတ်ႇဝႆႉတဵမ်ပိုၵ်း။ ပေႃးထိုင် 100 ပီမႃးယဝ်ႉ ႁႂ်ႈဢဝ်မဵတ်ႉၽၵ်းၵၢတ်ႇၼၼ်ႉ ဢွၵ်ႇမႃးၼိုင်ႈမဵတ်ႉ။ ႁဵတ်းၼႆတိၵ်းတိၵ်းၶႃႈ ပီႈၼွင်ႉၶဝ်။ တေႃႇသမ်ႉပေႃး မဵတ်ႉၽၵ်းၵၢတ်ႇဢၼ်ယူႇၼႂ်းၵွင်ႇၼၼ်ႉ သမ်ႉပေႃးမူတ်းၵႂႃႇ။ ၵူၺ်းၼႃႇ 1 ၵပ်ႉဢၼ်ဝႃႈၼၼ်ႉသမ်ႉ ယင်းပႆႇမူတ်းၶႃႈ။ ပေႃးမႃးတႅၵ်ႈၵၼ်တင်းမဵတ်ႉၽၵ်းၵၢတ်ႇ ဢၼ်တီႈပိူၼ်ႈယိပ်းဢွၵ်ႇမႃးၼႂ်းၵွင်ႇၼၼ်ႉ 1 ၵပ်ႉၼၼ်ႉသမ်ႉ ႁိုင်လိူဝ်ၼၼ်ႉထႅင်ႈၵွၼ်ႇ ဝႃႈၼႆၶႃႈ။ ဢေႃႈ ဢၼ်ႁဝ်းလႆႈၵိူတ်ႇမႃးပဵၼ်ၵူၼ်းၼႆႉ ၵိူတ်ႇမႃးၼႆႉ ႁိုင်ၼႃႇယဝ်ႉၶႃႈ၊ မၼ်းဢမ်ႇၸႂ်ႈၸၢတ်ႈၼႆႉၵူၺ်းၶႃႈ။ ႁဝ်းယၢမ်ႈလႆႈပဵၼ်ၶုၼ်ၽီ၊ ယၢမ်ႈလႆႈတူၵ်းငရၢႆး၊ ယၢမ်ႈလႆႈပဵၼ်ၵူၼ်း ပဵၼ်သတ်း၊ ယၢမ်ႈလႆႈပဵၼ်မႃး ၵူႈၸိူဝ်ႉၵူႈမဵဝ်းယဝ်ႉၶႃႈ ပီႈၼွင်ႉႁဝ်းၶဝ်။ ယၢမ်ႈလႆႈပဵၼ်ပီႈပဵၼ်ၼွင်ႉ ပဵၼ်ၽူဝ်ပဵၼ်မေး ပဵၼ်လုၵ်ႈပဵၼ်လၢၼ်ၵၼ် ၸိူဝ်းပဵၼ်ၼႆႉ ႁဝ်းယၢမ်ႈလႆႈပဵၼ်မႃး ၸွမ်းၵၼ်မူတ်းယဝ်ႉၶႃႈ။ ၽြႃးပဵၼ်ၸဝ်ႈ ယင်းလၢတ်ႈဝႆႉထႅင်ႈဝႃႈ ၼမ်ႉတႃဢၼ်တီႈႁဝ်းယၢမ်ႈႁွင်ႉယၢမ်ႈႁႆႈၼၼ်ႉ ၼမ်လိူဝ်ၼမ်ႉၼႂ်းပၢင်ႇလၢႆႇၼႆႉၵွၼ်ႇဢေႃႈ ပီႈၼွင်ႉၶဝ်။ မွၵ်ႈၼႆႉၵူၺ်းၵေႃႈ မၼ်းယိၼ်းလီမိူဝ်ႇလီၸၢၼ်ႈၼႃႇယဝ်ႉၶႃႈ၊ ဢမ်ႇပႆႇဝႃႈထႅင်ႈတၢင်းၼႃႈၶႃႈ။ ဢၼ်တီႈပူၼ်ႉမႃးၵူၺ်းၵေႃႈ မၼ်းႁိုင်ၼႃႇယဝ်ႉဢေႃႈ။ ဢၼ်တီႈႁဝ်းတၢႆတၢႆၵိူတ်ႇၵိူတ်ႇမႃး ၼႂ်းသမ်ႇသရႃႇလူင်ၼႆႉ မၼ်းႁိုင်တႄႉႁိုင်ဝႃႈၶႃႈ ပီႈၼွင်ႉၶဝ်။ တၢင်းႁိုင်မၼ်းၼၼ်ႉ ပိူၼ်ႈၼပ်ႉပဵၼ်ၵပ်းၵွၼ်ႇၶႃႈဢေႃႈ။ လၢႆသႅၼ်လၢႆလၢၼ်ႉပီၵူၺ်း ဢၼ်ၼၼ်ႉၼပ်ႉလႆႈၶႃႈ။ လူဝ်ႇၸႂ်ႉပဵၼ်ၵပ်းၵွၼ်ႇၶႃႈဢေႃႈ။ သင်ႇၶႃႇၶဝ် ယၢမ်ႈထၢမ်ၽြႃးပဵၼ်ၸဝ်ႈဝႃႈ ဢေႃႈ ၵူၼ်းႁဝ်းၼႆႉ ၵိူတ်ႇမႃးၼႂ်းသမ်ႇသရႃႇလူင်ၼႆႉ ႁိုင်မွၵ်ႈႁိုဝ်ၶႃႈ ၸဝ်ႈႁဝ်း ၶႅၼ်းတေႃႈတွပ်ႇပၼ်ဢိတ်းၼိုင်ႈၶႃႈ ဝႃႈၼႆၶႃႈဝႃႈ။ ၽြႃးပဵၼ်ၸဝ်ႈသမ်ႉတွပ်ႇဝႃႈ ဢေႃႈ သင်ႇၶႃႇၶဝ်ဢိူၺ်း ႁဝ်းၼႆႉ ၵူၼ်းႁဝ်းၼႆႉ ၵိူတ်ႇမႃးၼႂ်းသမ်ႇသရႃႇၼႆႉ မၼ်းႁိုင်ၼႃႇယဝ်ႉ။ ႁိုင်မွၵ်ႈႁိုဝ် ဢၼ်ဝႃႈၼၼ်ႉ မၼ်းၼပ်ႉယၢပ်ႇတႄႉတႄႉဢေႃႈ ဝႃႈၼႆၶႃႈ။ သင်ႇၶႃႇၶဝ်သမ်ႉထၢမ်ၶိုၼ်းဝႃႈ ၸဝ်ႈႁဝ်း ၸွင်ႇတေပေႃးလၢမ်းလႆႈၶႃႈႁႃႉ ဝႃႈဢၼ်တီႈၵူၼ်းႁဝ်းၵိူတ်ႇမႃး မၼ်းႁိုင်မွၵ်ႈႁိုဝ် ဝႃႈၼႆ။ ၽြႃးပဵၼ်ၸဝ်ႈသမ်ႉတွပ်ႇၶိုၼ်းဝႃႈ ဢိူဝ်ႈ ၸၢင်ႈတႅၵ်ႈၼိူင်းယူႇ ဝႃႈၼႆ။ သင်ႇၶႃႇၶဝ်ဢိူၺ်း တူၺ်းဢဝ်မႄႈၼမ်ႉၶူင်းၶႃး ဢၼ်ယူႇၼႂ်းမိူင်းၼၼ်ႉလႄႈ ႁူဝ်မၼ်းမီးတီႈလႂ် ႁၢင်မၼ်းသမ်ႉမီးတီႈလႂ်ၼႆ ယဝ်ႉၵေႃႈ သင်ႇၶႃႇၶဝ် ၸၢမ်းၵႂႃႇၼပ်ႉတူၺ်း မဵတ်ႉသၢႆးဢၼ်တီႈယူႇ ၸွမ်းႁိမ်းၽင်ႇၼမ်ႉလႄႈ ၼႂ်းၼမ်ႉၼၼ်ႉ ၼပ်ႉၵႂႃႇတႄႇဢဝ်ႁူဝ် တေႃႇပေႃးထိုင် ပၢႆၼမ်ႉၼၼ်ႉ မဵတ်ႉသၢႆးမၼ်းတေမီးၼမ်မွၵ်ႈႁိုဝ် ဝႃႈၼႆ ၸွင်ႇသင်ႇၶႃႇၶဝ်ၼပ်ႉလႆႈၼႄ ၽြႃးပဵၼ်ၸဝ်ႈထၢမ်ဝႃႈၼႆဝႃႈ။ သင်ႇၶႃႇၶဝ်သမ်ႉဝႃႈ ဢေႃႈ ၼပ်ႉဢမ်ႇလႆႈၶႃႈ ၸဝ်ႈႁဝ်းၼႆ။ ၽြႃးပဵၼ်ၸဝ်ႈသမ်ႉတွပ်ႇၶိုၼ်းဝႃႈ ၼႆယဝ်ႉ သင်ႇၶႃႇၶဝ်ဢိူၺ်း သင်ႇၶၢၼ်ႇ ဢမ်ႇၼၼ် သင်ႇၶႃႇရ ဢၼ်တီႈႁဝ်းၵိူတ်ႇမႃးၼႂ်းၵမ်ႇၽႃႇလူင်ၼႆႉ မဵတ်ႉသၢႆးၼႂ်းၼမ်ႉၼၼ်ႉ မီးၼမ်မွၵ်ႈႁိုဝ်ၵေႃႈ ၵပ်းဢၼ်တီႈပူၼ်ႉမႃးၼၼ်ႉ မီးၼမ်လိူဝ် မဵတ်ႉသၢႆးဢၼ်တီႈယူႇၼႂ်းမႄႈၼမ်ႉၶူင်းၶႃးၼၼ်ႉၵွၼ်ႇဢေႃႈ ဝႃႈၼႆ။ ၽြႃးပဵၼ်ၸဝ်ႈတွပ်ႇသင်ႇၶႃႇၶဝ်ဝႃႈၼႆ။ ဢေႃႈ ပီႈၼွင်ႉႁဝ်းၶဝ် သမ်ႉမူၼ်ႈတူၺ်းၶႃႈလႃႈ၊ ယႃႇဝႃႈ သၢႆးၼႂ်းမႄႈၼမ်ႉၶူင်းၶႃးၼၼ်ႉလႃႈ၊ သၢႆးမွၵ်ႈလမ်းလူတ်ႉႁူၵ်းလေႃႉၼိုင်ႈၵူၺ်း ၸွင်ႇႁဝ်းတေၼပ်ႉလႆႈၶႃႈ။ ၵွပ်ႈၼႆၶႃႈယဝ်ႉ ၽြႃးပဵၼ်ၸဝ်ႈ ၵႆႉသင်ႇၵႆႉသွၼ်ဝႃႈ ယႃႇပေႁဵတ်းႁၢႆႉ ႁႂ်ႈႁဵတ်းၵုသူဝ်ႇၼမ်ၼမ် ႁႂ်ႈလႆႈပူၼ်ႉတၢင်းတုၵ်ႉၶ ႁႂ်ႈလႆႈၸဵဝ်းၶိုၼ်ႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈဝႃႈ ႁဝ်းၼႆႉၵိူတ်ႇမႃး ၼႂ်းလူၵ်ႈၼႆႉ မၼ်းႁိုင်ၼႃႇယဝ်ႉၶႃႈ၊ မၼ်းလီမိူဝ်ႇလီၸၢၼ်ႈၼႃႇယဝ်ႉၶႃႈ။ ၶၢဝ်းယၢမ်းဢၼ်တီႈပူၼ်ႉၵႂႃႇ မၼ်းႁိုင်မွၵ်ႈၵႃႈၼၼ်ႉ၊ ၶၢဝ်းယၢမ်းဢၼ်တီႈတေမႃးၶႃႈလူး မၼ်းတေၼမ်ထႅင်ႈမွၵ်ႈႁိုဝ်ၶႃႈ။ ပီႈၼွင်ႉၶဝ် ၸၢမ်းမူၼ်ႈတူၺ်းၶႃႈလႄႈ။ တႃႇတေပူၼ်ႉလွတ်ႈ လွင်ႈတၢႆတၢႆၵိူတ်ႇၵိူတ်ႇ လွင်ႈတုၵ်ႉၶယၢပ်ႇၽိုတ်ႇ ၼႂ်းမိူင်းၵူၼ်းၼႆႉ လူဝ်ႇဢဝ်တြႃးၼႆႉၵူၺ်းၶႃႈ။ တြႃးၽၢႆႇထႆးတႄႉ ပိူၼ်ႈသွၼ်ဝႆႉၼမ်ဢေႃႈ၊ တီႈၶႃႈယၢမ်ႈႁၼ်မႃးတႄႉ တႃႇတေႁႂ်ႈပူၼ်ႉ ၸၢတ်ႈပၢၼ်ၵူၼ်း ၸၢတ်ႈပၢၼ်သတ်း ၸၢတ်ႈပၢၼ်ငရၢႆးတင်းလူင်ၼႆႉ တေႁဵတ်းႁိုဝ်ၼႆ ပီႈၼွင်ႉႁဝ်းၶဝ် တၢမ်းၵႂႃႇတူၺ်းလႆႈၶႃႈ၊ ၼႂ်းယူႇထုပ်ႉ မၼ်းမီးတင်းၼမ်တင်းလၢႆၶႃႈ။ ဢေႃႈ ၼႂ်းၵၢၼ်ၼပ်ႉၵၢၼ်ဢၢၼ်ႇၶၢဝ်းယၢမ်း ၼႂ်းပုတ်ႉထၽႃႇသႃႇၵေႃႈ မိူဝ်ႈၼႆႉ ယွၼ်းၵိုတ်းလိူဝ်ဝႆႉၵႃႈၼႆႉၵွၼ်ႇၶႃႈ။ သင်ဝႃႈပီႈၼွင်ႉႁဝ်းၶဝ် ၶႂ်ႈတူၺ်း သူၼ်ၸႂ် ၶႂ်ႈႁူႉလွင်ႈလႂ် ၼႂ်းၽၢႆႇတြႃး ဢၼ်တီႈႁဝ်းဢမ်ႇၶဝ်ႈၸႂ်ၼႆၵေႃႈ ၶွမ်းမႅၼ်ႉမႃးတၢင်းတႂ်ႈၼႆႉလႆႈၶႃႈ။ တြႃးၽၢႆႇထႆးတႄႉ ပိူၼ်ႈသပ်းလႅင်းဝႆႉတင်းၼမ်ဢေႃႈ။ ၵူၺ်းၼႃႇ ၵူၼ်းတႆးႁဝ်း ၵူၼ်းထဝ်ႈၵူၼ်းၵႄႇ မၼ်းၵေႃႈ မၢင်ၵေႃႉ တေဢမ်ႇလႅၼ်ႇၵႂၢမ်းထႆးလီၼႆၵေႃႈ တေဢမ်ႇပေႃးၶဝ်ႈၸႂ်လီၼႆ ႁဝ်းတေမႃးၵႄႈမႃးပႄးသေယဝ်ႉ ႁဵတ်းပဵၼ်ၵႂၢမ်းတႆး ႁႂ်ႈပေႃးလႆႈၶဝ်ႈၸႂ်လီ ဝႃႈၼႆဢေႃႈ။ သင်ဝႃႈပီႈၼွင်ႉၶဝ်ႁၼ်လီ ၼႂ်းၶလိပ်ႉၼႆႉၸိုင် ယွၼ်းႁႂ်ႈၵူတ်းလၢႆႉ ၵူတ်းသျႄးပၼ် ၵူတ်းတိတ်းတၢမ်းပၼ် ၸွမ်းလႆႈၶႃႈ။ ဢေႃႈ မိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ႁႂ်ႈယူႇလီမီးငိုၼ်း ယႃႇလႆႈၸဵပ်းလႆႈမႆႈ ယႃႇလႆႈၶႆႈလႆႈၼၢဝ် ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။